ႁႄႇလူဝ်ႇ မႂ်ႇသုင်ၶႃႈ။ ပိဝ် ႁၢင်ႈၶူဝ်လႆဢွၵ်ႇမႃး မႃးလဵၼ်ႈၼႆႉ လဵၼ်ႈၵၼ် ထႅင်ႈမႃးမၢင်ႇ ၶၢႆဢွၼ်မႃးမၢင်ႇ ၽူႈၽိထၵ်ႉပိုၵ်းသႃ တေၶိုၼ်ႈမႃးၵဵပ်းတီႈသႂ်ႇၵႃႇထႃႇၵွၼ်ႇ။ ယူႇၼႂ်းတိုၵ်းလင်ၼိူဝ်ၼႆႉၶႃႈ။ ဢူဝ်ႇၶေႇ ပႆမႃး လူင်းတၢင်းသိုဝ်ႈတႄႉ ဢမ်ႇလႆႈယဝ်ႉၼႆၼေႃႈ။ လူင်းတၢင်းသိုဝ်ႈတႄႉ ယဝ်ႉၸၢတ်ႈၼိုင်ႈယဝ်ႉ။ ပုမ်ႉ ဢီႈသင်ၶွင်ၵဝ်ၼႆႉ လုၼ်းမီးတၢင်းၼိူဝ်ပုၼ်ႉၼႆႉ ၶိုၼ်ႈၵႂႃႇၵဵပ်းလုၼ်းၵွၼ်ႇ။ ဢူဝ်းႁူဝ်း ၶႃႈဝႃႈလႄႈ လူင်းတၢင်းသိုဝ်ႈလႄႈ မၼ်းတေသေဝေးလႃး သုမ်းၶဝ်ႈယၢမ်းတႄႉတႄႉၼၼ်ႉယဝ်ႉ။ ပဵၼ်သင်ပဵၼ်ၸိူင်ႉၼႆလႃႇႁႃႉ။ ၵမ်း ယွၼ်ႉၵႂႃႇသႂ်ႇဝဵတ်ႉၵွၼ်ႇ ၵႂႃႇလၢႆႈဝဵတ်ႉၵွၼ်ႇ။ တေဢဝ်ဝဵတ်ႉယၢင်ႇၵႂႃႇမၢင်လီဝႃႈ။ ၼႆႉ လႆႈထၢႆႇလႆႈတၢင်းဢၼ်ၼၼ်ႉ ၵႂႃႇၵဵပ်းမႃး ပႃးၵႆၼၼ်ႉ ဢဝ်ဝဵတ်ႉဢၼ်ၼႆႉၵႂႃႇမၢင်လီၵႂႃႇ ဢေႇ။ ဢဝ်ဢွၵ်ႇ ဢဝ်ယၢင်ႇသႂ်ႇလီ လူတ်းၶႂၢမ်းသေႁၢႆၽိူင်း သၢႆၾႃႉ ဢဝ်ၼႆႉသႂ်ႇ ၵႄႈမၢင်ဢၼ်ၼၼ်ႉ လူတ်းၶႂၢမ်းသေႁၢႆသၵ်ႉသိတ်ႉ။ ဢူဝ်ႈ ၵႃႇထႃႇယၢင်ႇဢႃႇ မၢင်လီ ပေႃးပွၵ်ႈၼႃႇ ၽႆးဢႃႇလူး ဢဝ်ၽႆးၵႂႃႇမၢင်တူၺ်းၼေႃႈ။ ပုမ်ႇ မီးတီႈငဝ်းမႆႉၼေႃႈ ၽူႈၽိထၵ်ႉၽိုၵ်းသႃ ၽူႈၽိထၵ်ႉတူၼ်ႈမႆႉ။ ႁိူၺ်း တုမ်ႉ ၸၢမ်းတူၺ်း ၽႆးၶႃႈ ဢိတ်းလႄႈပီႈ တူၼ်ႈမႆႉ မၼ်းတွင်ႈသုမ်းၽႆးဢႃႈ မႃး ပပ်ႉၵွၼ်ႇ။ ပပ်ႉဢီႈသင်ၵေႃႈဢမ်ႇႁူႉ ပပ်ႉဝႆႉၵွၼ်ႇ။ ပပ်ႉပွင်ႇလွင်ႈသင်ၵေႃႈဢမ်ႇႁူႉ။ မၢင်မူႇၸုမ်းႁဝ်း ပိဝ်ႉ ပိဝ်ႉ တဵမ်တဵမ်။ တုမ်ႉ ဢူၺ်း ၸႂ်ၵေႃႈၶႃႈ ၺႃးၵိၼ်ၼႃႇ။ ဢူဝ်ႈ ႁႆးယႃႇ ပိဝ်ႉ ဢေႃႈ မၼ်းတၵ်းတႄႉၵေႃႈၶႃႈ။ ဢေႃႈ ပီႈ ပီႈၽၼ်းၵၼ်လႄႈၼႃႇ။ ၽဝ်တူၼ်ႈမႆႉ တူၼ်ႈမႆႉတၢႆ။ ႁဵပ်ႇလွႆႉ။ ဢူဝ်ႈ တၢႆယဝ်ႉ တႆးၵေႃႉ။ ဢူဝ်ႇၶေႇ ပၢႆႉပၢႆႉ။ ဢၢႆႈ ယၢတ်ႇၽိူၵ်ႇၵႅဝ်ႈမႃး ၵၼ်ၺႃးၵၼ် ပွတ်းတူဝ်မႂ်ႇထႅင်ႈၵႃႈ။ ပွတ်းၼႆႉ တတ်းၶလိပ်ႉဝႆႉၼႆၵွၼ်ႇ။ မႂ်ႇသုင် ယူဝ်ႉ။